မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 5 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ။ မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၶၢဝ်းယၢမ်း 6 မူင်းၼႆႉၼေႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ မိူဝ်ႈဝႃးၼႆႉ ပဵၼ်ဝၼ်းထီႉ 21 လိူၼ်ထူၼ်ႈ 5 2020 ၼႆႉၼေႃႈ၊ ၵေႃႈပဵၼ်ဝၼ်းၸိုင်ႈတႆးလုၵ်ႉၽိုၼ်ႉၼႆႉၼေႃႈ။ ဢေႃႈၶႃႈ ၶွပ်ႈၶူပ်ႇ 62 ပီၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ ဢမ်ႇဝႃႈတေပဵၼ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ ၵေႃႈၸတ်းႁဵတ်းပွႆး ဝၼ်းၸိုင်ႈတႆးလုၵ်ႉၽိုၼ်ႉၼႆႉၼေႃႈ ၶွပ်ႈၶူပ်ႇ 62 ပီမိူၼ်ၵၼ်ၼႆႉၼေႃႈ။ မီးၽူႈယႂ်ႇၵူၼ်းလူင်ၼႆႉၼေႃႈ လၢႆၸဝ်ႈ ၶိုၼ်ႈႁွတ်ႈၼႆႉၼေႃႈ။ ဢေႃႈၶႃႈ ဢမ်ႇဝႃႈတေပဵၼ်တပ်ႉသိုၵ်းၵဝ်လီ ဢမ်ႇဝႃႈတေပဵၼ် ပေႃႈမႄႈၵူၼ်းမိူင်းၼႆႉၵေႃႈ ၶိုၼ်ႈႁွတ်ႈမိူၼ်ၵၼ်ၼႆႉၼေႃႈ တီႈ ငဝ်ႈငုၼ်းဝၢၼ်ႈႁႆးၼႆႉၼေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁၼ်ဝႃႈ မီးပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ်ၼႆႉၼေႃႈ ၵေႃႈၶိုၼ်ႈႁွတ်ႈတင်းၼမ်ၼႆႉၼေႃႈ။ လႄႈၵေႃႈဝႃႈ ပဵၼ်လွင်ႈလီၼႆႉၼေႃႈ ပဵၼ်ဝၼ်းတီႈ ၵူၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပဵၼ်ဝၼ်းလုၵ်ႉၽိုၼ်ႉၼႆႉၼေႃႈ ဝၼ်းၸိုင်ႈတႆးၶႃႈ လုၵ်ႉၽိုၼ်ႉတေႃႇသူႈၽူႈၶဵၼ်ၼႆႉၼေႃႈ။ ထိုင်မႃးပီၼႆႉၵေႃႈ ပဵၼ်ပီထီႉ 62 ယဝ်ႉၼႆႉၼေႃႈ။ မိူင်းတႆးၵေႃႈ ဢမ်ႇပႆႇပႃးလႆႈၶိုၼ်းႁႃ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈၼႆႉၼေႃႈ။ ဝၼ်းၼႆႉၼႆႉၵေႃႈ ပီႈၼွင်ႉတႆးၶႃႈၼႆႉၵေႃႈ တိုၵ်ႉလႆႈပၢႆႈလႆႈၼီၼႆႉၼေႃႈ လႆႈၶီလႆႈမႆႈၵၼ်ဝႆႉယူႇၼႆႉၼေႃႈ။ မိူင်းတႆးႁဝ်းၶႃႈၵေႃႈ ဢမ်ႇပႆႇလႆႈၶိုၼ်းၼႆႉၼေႃႈ။ ဝၼ်းၸိုင်ႈတႆးလုၵ်ႉၽိုၼ်ႉၼႆႉၵေႃႈ ႁွတ်ႈထိုင်မႃး ၶွပ်ႈၶူပ်ႇ 62 ပီယဝ်ႉၼႆႉၼေႃႈ။ တီႈဢၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈၵေႃႈလီၼႆႉၼေႃႈ တီႈဢၼ်လႆႈတေႃႇသူႈၽူႈၶဵၼ်ၼႆႉမႃး ၵေႃႈပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း လုၵ်ႉၽိုၼ်ႉမႃး 12 ပီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းတႆးႁဝ်းၶႃႈၵေႃႈ ဢမ်ႇပႆႇလႆႈၶိုၼ်းၼႆႉၼေႃႈ ဢမ်ႇပႆႇလႆႈၵွၼ်းၶေႃလႄႈ ဢမ်ႇပႆႇမီး လွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ လွင်ႈတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တိုၵ်ႉလႆႈတုၵ်ႉၶ ယၢပ်ႇၽိုတ်ႇၶိၼ်ၸႂ် ႁႃၵိၼ်ဝၼ်းလႂ်ဝၼ်းၼၼ်ႉၼႆႉၼေႃႈ။ ယဝ်ႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ ၵေႃႈမီးဝႆႉတင်းၼမ်ႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ထႅင်ႈၸုမ်းၼိုင်ႈၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ငဝ်ႈၸိုင်ႈယူႇတီႈ လွႆတႆးလႅင်းၼႆႉၼေႃႈ ဢၼ်ပဵၼ်ၸဝ်ႈႁူဝ်ပဝ်ႈလူင် ယွတ်ႈသိုၵ်းၼႆႉၼေႃႈ ယွတ်ႈသိုၵ်းဢွၼ်ႁူဝ်ဝႆႉၼႆႉၼေႃႈ ၵေႃႈ ၸတ်းႁဵတ်းပၢင်ပွႆး လုၵ်ႉၽိုၼ်ႉၼႆႉၼေႃႈ ၶွပ်ႈၶူပ်ႇ 62 ပီမိူၼ်ၵၼ်ႁႃႉ တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ၵေႃႈမီး ၽူႈယႂ်ႇၵူၼ်းလူင်ၼႆႉ ၼႂ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၵေႃႈ ၶိုၼ်ႈႁွတ်ႈတင်းၼမ်ၼႆႉၼေႃႈ။ ဢမ်ႇဝႃႈတေပဵၼ်ၵေႃႉသိုၵ်းၵေႃႉႁၢၼ်ၵေႃႈလီ ႁူမ်ႈပႃးထႅင်ႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ ၶိုၼ်ႈႁွတ်ႈဝႆႉတင်းၼမ်မိူၼ်ၵၼ်ၼႆႉၼေႃႈ။ ဝၼ်းၼႆႉၵေႃႈ ပဵၼ်ဝၼ်းဢၼ်လမ်ႇလွင်ႈ တွၼ်ႈတႃႇ ပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈတီႈၵူႈတၢင်းၼႆႉၼေႃႈ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈတႆး ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈထႆး ဢမ်ႇဝႃႈတေပဵၼ်ၼႂ်းမိူင်းၼွၵ်ႈမိူင်းၼႆႉၼေႃႈ ပဵၼ်ဝၼ်းဢၼ်လမ်ႇလွင်ႈထႅင်ႈဝၼ်းၼိုင်ႈၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ လႆႈလုၵ်ႉၽိုၼ်ႉသေ တေႃႇသူႈၽူႈၶဵၼ်မႃးၼႆႉၼေႃႈ ၶၢဝ်းတၢင်း 62 ပီၼႆႉၼေႃႈ ၶွပ်ႈၶူပ်ႇ 62 ပီယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီတႄႉတႄႉၼႆႉၼေႃႈ တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ ၵေႃႈၸတ်းႁဵတ်းပၢင်ပွႆး ဝၼ်းလုၵ်ႉၽိုၼ်ႉၼႆႉၼေႃႈ ၸတ်းမႃးၵူႈပီၵူႈပီၼႆႉၼေႃႈ။ ပီၼႆႉၵေႃႈ တေလႆႈဝႃႈ မႃးႁွတ်ႈထိုင်ပီထီႉ 62 ယဝ်ႉၼႆႉၼေႃႈ ဝၼ်းၸိုင်ႈတႆးလုၵ်ႉၽိုၼ်ႉၼႆႉၼေႃႈ ဝၼ်း ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ လုၵ်ႉၽိုၼ်ႉတေႃႇသူႈၽူႈၶဵၼ်မႃး ၼင်ႇႁိုဝ်ႁဝ်းႁႃးပီႈၼွင်ႉၼႆႉၼေႃႈ ပေႃးလႆႈလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးတိုၵ်းမႃးတေႃႇ မႃးယႃႉမႃးၵဝ်း မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ ႁဝ်းၶႃႈ သင်ဝႃႈလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆးၵတ်းယဵၼ်ၼႆႉၼေႃႈ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ မိူၼ်ၼင်ႇ မိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈ လႆႈဢုပ်ႉပိူင်ႇမႃး တႄႇမိူဝ်ႈပၢၼ်ပူႇပၢၼ်ၵွၼ်ႇ ပၢၼ်ပူႇမၢၼ်ႇၼၢႆးယႃႈႁဝ်းၶႃႈ မီးမႃးၼၼ်ႉၼႆႉၼေႃႈ ႁဝ်းၶႃႈ မိူဝ်ႈပၢၼ်ၸဝ်ႈၾႃႉၼၼ်ႉၼႆႉၼေႃႈ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၽူႈလႂ်ၼႆႉၼေႃႈ ဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းလႄႈႁင်းၶေႃၼႆႉၼေႃႈ ႁဝ်းၶႃႈ မီးလွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃႁႃႉ ႁဝ်းၶႃႈ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ ႁဝ်းၶႃႈ ၶႂ်ႈႁဵတ်းသင်ၵေႃႈလႆႈ ၶႂ်ႈၵႂႃႇတၢင်းလႂ် ၶႂ်ႈမႃးတၢင်းလႂ်ၼႆႉၼေႃႈ ၶႂ်ႈၵႃႉၶႂ်ႈၶၢႆ ၶႂ်ႈႁဵတ်းၶႂ်ႈသၢင်ႈၼႆႉၵေႃႈ မၼ်းငၢႆႈလူမ်ၸႂ်ၵူႈလွင်ႈၵူႈၸိူဝ်ႉ ၵူႈလွင်ႈၵူႈမဵဝ်းၼႆႉၶႃႈၼေႃႈ။ ပေႃးၶႃႈမႃးတူၺ်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ႁဝ်းၶႃႈႁဵတ်းသင်တႄႉတႄႉၵေႃႈဢမ်ႇလႆႈၼႆႉၼေႃႈ ၵွပ်ႈႁဝ်းၶႃႈ တူၵ်းဝႆႉယူႇတႂ်ႈဢႃႇၼႃႇဢေႃးၸႃႇၶွင်ၸဝ်ႈသိုၵ်းမၢၼ်ႈႁဝ်းၼႆႉၼေႃႈ ၼႆႉၵေႃႈႁဵတ်းႁႂ်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ႁူမ်ႈပႃး ပေႃႈမႄႈပီႈၼွင်ႉၸၢဝ်းၶိူဝ်းၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈတီႈၵူႈတၢင်း ဢမ်ႇၸၢင်ႈႁဵတ်းသင် တႄႉတႄႉဝႃႈဝႃႈၼႆႉၼေႃႈ ၵွပ်ႈဝႃႈႁဝ်းၶႃႈ တိုၵ်ႉယူႇဝႆႉတႂ်ႈ ဢႃႇၼႃႇဢေႃးၸႃႇၶွင်ၼႆႉၼေႃႈ သိုၵ်းမၢၼ်ႈၶဝ်ဝႆႉယူႇၼႆႉၼေႃႈ ဢၼ်ၼႆႉႁဝ်းၶႃႈ ဢမ်ႇဝႃႈတေပဵၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ဢမ်ႇဝႃႈတေပဵၼ် ပေႃႈမႄႈၵူၼ်းမိူင်းၵေႃႈလီၼႆႉၼေႃႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ ၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်လႄႈ လူဝ်ႇလႆႈ ႁူမ်ႈႁွမ်းႁႂ်ႈပေႃးပဵၼ် ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇ မိူဝ်းၼႃႈၼႆႉၶႃႈၼေႃႈ။ ၼင်ႇႁဝ်းၶႃႈတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ႁဝ်းၶႃႈၼႆႉ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ ႁဝ်းၶႃႈၵေႃႈ ပုၼ်ႈဝႃႈပီႈၼွင်ႉတႆးၶႃႈၼႆႉၵေႃႈ တေႁူႉပွင်ႇၸႂ်ႁင်းၽႂ်ႁင်းမၼ်းယူႇၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ယူႇတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈႁဝ်းၼႆႉမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ ႁဝ်းၶႃႈ ဢမ်ႇမီးလွင်ႈလွတ်ႈၽေး ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈႁႃၵိၼ်ဝၼ်းလႂ်ဝၼ်းၼၼ်ႉ ဢမ်ႇမီးယိူင်းမၢႆၼႆႉၼေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ လႆႈပၢႆႈလႆႈၼီ လႆႈၶီလႆႈမႆႈ ႁၼ်တေႃႇထိုင်ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပုၼ်ႈဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ပွင်ႇၸႂ်ႁင်းၽႂ်ႁင်းမၼ်းဝႆႉယူႇၼႆႉၼေႃႈ ၵူၺ်းၵႃႈ ဢမ်ႇပႆႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈ တိုၵ်ႉပႂ်ႉမွင်းယူႇၼႆႉၼေႃႈ မိူင်းသၼ်လွႆၸိုင်ႈတႆး တီႈၵတ်းယဵၼ်ၼႆႉၼေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ဢမ်ႇပႆႇၵတ်းယဵၼ်ၼႆႉၼေႃႈ တိုၵ်ႉမီးၽူႈၶဵၼ်မႃးယႃႉမႃးၵဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇတင်းၼမ်ၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မီးဝႆႉယူႇသၢမ်ၸုမ်းၼႆႉၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆး တီႈဢၼ်ၸဝ်ႈပၢင်ႇၾႃႉဢွၼ်ႁူဝ်ၼႆႉၼေႃႈ ယဝ်ႉၵေႃႈ ထႅင်ႈၸုမ်းၼိုင်ႈၵေႃႈ ပဵၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၶူဝ်းလၢႆးၼႆႉၼေႃႈ ငဝ်ႈၸိုင်ႈ ယူႇတီႈလွႆတႆးလႅင်းၼႆႉၼေႃႈ တီႈဢၼ် ၸဝ်ႈယွတ်ႈသိုၵ်းဢွၼ်ႁူဝ်ဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈဝႃးၼႆႉၼႆႉၼေႃႈ တေလႆႈႁၼ်ဝႃႈ ငဝ်ႈၸိုင်ႈလွႆတႆးလႅင်း တီႈဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ဝႆႉၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၵေႃႈ ၸတ်းႁဵတ်းပၢင်ပွႆး ၶွပ်ႈၶူပ်ႇ 62 ပီ ဝၼ်းလုၵ်ႉၽိုၼ်ႉၸိုင်ႈတႆး မိူၼ်ၵၼ်ၼႆႉၼေႃႈ။ ယဝ်ႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၵေႃႈ ၸတ်းဝၼ်းလုၵ်ႉၽိုၼ်ႉၼႆႉ ၸိုင်ႈတႆး ၶွပ်ႈၶူပ်ႇ 62 ပီ ထႅင်ႈမိူၼ်ၵၼ်ၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မီးဝႆႉယူႇသွင်တီႈၼႆႉၼေႃႈ လွႆတႆးလႅင်းလႄႈ ဝၢၼ်ႈႁႆးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ထႅင်ႈၸုမ်းၼိုင်ႈၼႆႉၼေႃႈ။ ၼႆႉၵေႃႈ တပ်ႉသိုၵ်းမိူင်းလႃးၼႆႉၼေႃႈ NDAA သမ်ႉႁၢႆၵႂႃႇတၢင်းလႂ်ၼႆႉၼေႃႈ ႁဵတ်းသင်လႄႈ ဢမ်ႇႁဵတ်းဝၼ်းၸိုင်ႈတႆးလုၵ်ႉၽိုၼ်ႉ ၶွပ်ႈၶူပ်ႇ 62 ပီၼႆႉၼေႃႈ။ ဢၼ်ၼႆႉၵေႃႈ လၢၵ်ႇလၢႆးဝႆႉၶႃႈ။ ဢမ်ႇႁၼ်တပ်ႉသိုၵ်းမိူင်းလႃး NDAA ၼႆႉၼေႃႈ ႁဵတ်းပၢင်ပွႆး ဝၼ်းလုၵ်ႉၽိုၼ်ႉၸိုင်ႈတႆးၼႆႉၼေႃႈ ၶွပ်ႈၶူပ်ႇ 62 ပီၼႆႉ ဢၼ်ၼႆႉၵေႃႈ ဢမ်ႇလႆႈႁၼ်ၶႃႈ။ ဢမ်ႇလႆႈႁၼ်ဝႃႈ မိူင်းလႃး ၸတ်းႁဵတ်းပၢင်ပွႆး ၶွပ်ႈၶူပ်ႇ 62 ပီၼႆႉ ဢၼ်ၼႆႉၵေႃႈ ပဵၼ်လွင်ႈထၢင်ႇထိူမ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝႆႉယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဝူၼ်ႉဝႃႈတေထၢင်ႇထိူမ်လႄႈ တေသူင်သႆဝႆႉယူႇၼႆႉၼေႃႈ။ ႁဵတ်းသင်တပ်ႉသိုၵ်းမိူင်းလႃး NDAA ၼႆႉၼေႃႈ ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸုမ်းၼိုင်ႈၼႆႉၼေႃႈ ၵူၺ်းၵႃႈ ဢမ်ႇမီးဝၼ်းလုၵ်ႉၽိုၼ်ႉၼႆႉၼေႃႈ ၸိုင်ႈတႆး ၶွပ်ႈၶူပ်ႇ 62 ပီၼႆႉၼေႃႈ။ ဢၼ်ၼႆႉၵေႃႈ လၢၵ်ႇလၢႆးဝႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းမိူၼ်ၼင်ႇ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၼေႃႈ ၶွပ်ႈၶူပ်ႇ 73 ပီၼႆႉၼေႃႈ။ ဢၼ်ၼႆႉၵေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၵေႃႈ မိူင်းလႃးၵေႃႈ ဢမ်ႇလႆႈၸတ်းမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢၵ်ႇလၢႆးဝႆႉၼႆႉၼေႃႈ ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵူၺ်းၵႃႈ ဢမ်ႇၸတ်းဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ဢမ်ႇၸတ်းဝၼ်းၸိုင်ႈတႆးလုၵ်ႉၽိုၼ်ႉၼႆႉၼေႃႈ။ ဢေႃႈၶႃႈ ၵေႃႈဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၵူႈၵူၼ်းၼႆႉၼေႃႈ။ ၵေႃႈယွၼ်းသူးပၼ်ပီႈၼွင်ႉတႆးႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁဵတ်းၵၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။